ႁိူၺ်း ဢေးလၢၼ် ဢေးလၢၼ် ၵမ်းလူး ဢေးလၢၼ် ဢဝ်ငိုၼ်းတူၵ်းပဵၼ်ပိုၵ်းၵမ်းလဵဝ်ၼႆႉ။ တီႈၶဝ်ၼႆႉ ပႃႈပီႈၸႂ်လီၶႃႈလႃႈ။ ဢိူဝ်ႈ ပေႃးဢမ်ႇၸႂ်ႈၶွင်ပႃႈ ပႃႈဢမ်ႇဢဝ်လူး။ ဢိူဝ်ႈ သၢႆၶူဝ်း ႁႄႉ သၢႆၶူဝ်းမႄႈပႃႈၵေႃႉၼၼ်ႉ မိူၼ်ၸိူင်ႉဝႃႈ ၵႂႃႇၶဝ်ႈလၢႆပႃႈဝၼ်းပုၼ်ႉၼႆႉ မႄႈၶဝ်ၵေႃႈသႂ်ႇသၢႆၶူဝ်းၸိူင်ႉၼႆၼႆႉ။ ဢိူဝ်ႈ ၼႆႉ ၽူႈၸတ်းၵၢၼ် ဢၼ်ၼႆႉၵေႃႈဝႆႉႁႄႉၼႃႇ ၵမ်းမႃးတေၵႂႃႇၸွမ်း။ ဢိူဝ်ႈ ပႃႈ ၵမ်းလူး ၶႃႈမီးလွင်ႈတေထၢမ်ပႃႈဢေႃႈ။ ဢိူဝ်ႈ ပႃႈႁဝ်းလုၵ်ႉတီႈလႂ်မႃးၶႃႈလႃႇၼႆႉ သၢႆၶူဝ်းၼၼ်ႉ ပႃႈႁဝ်းတီႈလႂ်မႃးၶႃႈၼၼ်ႉ။ ဢေႃႈ သၢႆၶူဝ်းၼႆႉႁႃႉ ပဵၼ်သၢႆၶူဝ်း ပဵၼ်သၢႆၶူဝ်းၵူၼ်းၼႂ်းႁိူၼ်းႁဝ်း တူၼ်ႈၼုမ်ႇမီးၵၼ်ၵူႈၵေႃႉဢေႃႈ။ ပႅၵ်ႇပႅၵ်ႇဝႆႉဢေႈ ၵေႃႈလႆႈထူဝ်းၽူဝ်ၵွၼ်ႇမႂ်း ထၢင်ႇတႄႉပဵၼ်မႄႈၽူဝ်တႄႉယူႇၼႆဝႃႇ။ ႁႄႇလူဝ်ႇ ႁႃႉ ၽႂ်ထူဝ်းမႃးၼႆႉ။ ဢိူဝ်ႈ မီးဝႃႈၼႆ။ ႁႄႇလူဝ်ႇ ဝႃႈႁိုဝ်သူ မီးလွင်ႈသင်လႃႇ။ ႁဝ်းမႃးႁၼ်ပႃႈၵေႃႉၼိုင်ႈဢႃႈ မၼ်းသႂ်ႇသၢႆၶူဝ်းမိူၼ်ၸိူင်ႉသူဝႃႈၼၼ်ႉၼႃႇ တူင်ႇၸႂ်မႄႈသူဝႆႉ ဢမ်ႇႁူႉဝႃႈ သူမႃးတူၺ်းလူး။ ႁႃး ၸႂ်ႈႁႃႉ။ ဢိူဝ်ႈ ပႂ်ႉၵမ်းပိူၼ်ႈၼၼ်ႉတႄႉ ပႂ်ႉၵမ်း ယႃႇပၼ်ၵႂႃႇလႂ်ၼႃႇ သူၼႅတ်ႈဢုပ်ႇဝႆႉႁႂ်ႈၵွၼ်ႇ။ ဢိူဝ်ႈ မၼ်းၵႂႃႇလႂ်ၵေႃႈ ဢမ်ႇႁူႉ တေႃႈလဵဝ်ၼႆႉ ၵမ်းမႃးၵႂႃႇၸွမ်း။ ဢိူဝ်ႈ သူၼႅတ်ႈၵႂႃႇႁႃႁႄႉ ၵႂႃႇႁႃႁိုင်ပႂ်ႉႁဝ်းၵမ်း ႁဝ်းတေၵႂႃႇတူၺ်းဝႃႈ တူင်ႇၸႂ်မႄႈႁဝ်း။ ဢူဝ်ႇၶေႇ ဢူဝ်ႇၶေႇ ပိူၼ်ႈၼၼ်ႉၼႅတ်ႈမႃးၼႃႇ။ ယွၼ်းႁိုင်ပဵၼ်တႄႉၵူၺ်းလႃႈ သႃႇထု သႃႇထု ယွၼ်းႁိုင်ပဵၼ်တႄႉၵူၺ်းလႃႈ။ ၵေႃႈလူဝ်ႇၼႅတ်ႈၵႂႃႇၼႆႉ သွင်ႁႄႉ။ မႄႈပႃႈၶႃႈ မႄႈပႃႈ ၵမ်းၶႃႈလူး။ ဢၼ်ၼႆႉၶႃႈ ၶႃႈတွပ်ႇတႅၼ်းၼမ်ႉၸႂ်ပႃႈႁဝ်း။ ဢိူဝ်ႈ ၸူမ်းယဝ်ႉ ဢေးၼၢင်း ၸူမ်းယဝ်ႉ။ ဢိူဝ်ႈ ပႃႈႁဝ်းလုၵ်ႉတၢင်းလႂ်မႃး ၵႂႃႇတေၵႂႃႇတၢင်းလႂ်ၶႃႈလႃႇၼႆႉ။ ႁဵတ်းသင်လႄႈ ပႃႈႁဝ်းမႃးၵဵပ်းၶၢႆယႃႈၶၢႆၸိူဝ်းၼႆႉၶႃႈလႃႇ။ ပႃႈႁဝ်းလုၵ်ႉတီႈလႂ်မႃးၶႃႈ။ ဢိူဝ်ႈ ဢေးလုၵ်ႈဢိူၺ်း ၵဝ်မႃးၸွမ်းႁႃလုၵ်ႈၸၢႆးၵဝ်ဢိူဝ်ႈ။ ၽႃႇယၢၼ်ၵၼ်မႃး ပေႃးတေမီး 30 ပီဝႃႈၼႆ။ ၸႂ်ႈႁႃႉ။ ပဵၼ်ၽႂ်လႃႇ ဢေး လုၵ်ႈၸၢႆးပႃႈႁဝ်း။ ဢိူဝ်ႈ ၼႃႈတႃမုၼ်းမုၼ်းႁေ ဢိူဝ်ႈ မၼ်းမႃးမိူင်းထႆးၼႆႉ သမ်ႉပေႃးႁိုင်ၼႃႇယဝ်ႉဝႃႈၼႆ။ မႄႈပႃႈၸွမ်းႁႃမၼ်း ထူဝ်းႁႃမၼ်းၵေႃႈ သမ်ႉဢမ်ႇလႆႈၼႆၼၢင်း။ မႄႈပႃႈၵေႃႈ ၸႂ်ထိုင်မၼ်းၼႃႇ ဢမ်ႇၸႂ်ႈၸိူင်ႉႁိုဝ် မႄႈပႃႈၵေႃႈ ၶီႇၵႃးမႃးၸွမ်းပိူၼ်ႈႁေ ၵေႃႈတၢမ်းႁႃၼၼ်ႉၼႃႇ ဢေးၼၢင်းၵေႃႈ။ ၸႂ်ႈႁိုဝ်ဝႃႈ ၵူၼ်းထဝ်ႈၼႆႉၼႃႇၼႆ ၵႂႃႇတီႈလႂ် ၶမ်ႈတီႈလႂ်ၵေႃႈ ၼွၼ်းၼၼ်ႉၵူၺ်းၼႃႇ။ မႄႈပႃႈၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် လုၵ်ႈၸၢႆးမႄႈပႃႈၵေႃႈ မႃးတႄႇၼႃႈႁိူၼ်းႁိုဝ်ဝႃႈ မႄႈပႃႈယင်းဢမ်ႇႁူႉ။ ၵူႈဝၼ်းၼႆႉၵေႃႈ တိတ်းတေႃႇလုၵ်ႈၸၢႆးပႃႈၵေႃႈ ဢမ်ႇလႆႈ၊ လုၵ်ႈၸၢႆးပႃႈၵေႃႈ ပဵၼ်ႁိုဝ်ပဵၼ်ႁႆႈၵေႃႈ ဢမ်ႇႁူႉ၊ ပႃႈၸႂ်ထိုင်ၼႃႇၼၼ်ႉ။ ၵမ်းၼၼ်ႉၵေႃႈ ၽိူဝ်ႇလုၵ်ႈၸၢႆးမႃးႁၼ်ၶႃႈၼႃႇ လႆႈႁၼ်ဝႃႈ ၵေႃႉၼၼ်ႉပဵၼ်မႄႈမၼ်း ၶိုၼ်းတူၺ်းသၢႆၶေႃးမၼ်းႁေ ၸုၵ်းႁေထွမ်ႇတင်းႁိုင်။ ပေႃးလႃႈၵေႃႈ လုၵ်ႈၸၢႆးပႃႈၼႆႉ လိုမ်းပႃႈၵႂႃႇႁိုဝ်ၵေႃႈ ပႃႈယင်းဢမ်ႇႁူႉၼႆ ၵူႈဝၼ်းၼႆႉ။ လုၵ်ႈၸၢႆးၵေႃႈ ယိပ်းတင်းသၢႆၶေႃးႁေၵေႃႈ ဢိုၵ်းၼိုၵ်းၸႂ်သေႁႆႈယူႇၶႃႈၼႃႇ။ ထွမ်ႇမႄႈမၼ်း တႄႇမၼ်းဢမ်ႇၵႂႃႇႁႃမႄႈမၼ်းၵမ်းလဵဝ်။ ပေႃးဢေးၼၢင်းႁူႉဝႃႈ လုၵ်ႈၸၢႆးပႃႈပဵၼ်ၽႂ်ၼႆ ၸွႆႈလၢတ်ႈပၼ်ၽွင်ႈၼႃႇ။ ပႃႈၼႆႉ ၸႂ်ထိုင်မၼ်းၼႃႇ ဢမ်ႇလႆႈၺႃးမၼ်းမႃးပဵၼ် 20-30 ပီၼႆႉ။ ပႃႈၸွမ်းႁႃမၼ်း ၸွမ်းႁႃမၼ်းမႃးၵေႃႈ ၶဝ်ႈတၢင်းႁိုင်ၼႃႇဝႃႈ ပႃႈၵေႃႈဢမ်ႇႁူႉၸၵ်းၽႂ် ၵႂၢမ်းပိူၼ်ႈၵေႃႈ ပႃႈဢမ်ႇမေႃသေဢိတ်းၼႆႉ။ ပႃႈၵေႃႈလဵင်ႉလုၵ်ႈၸၢႆးမႃး တင်ႈတႄႇၵေႃႉလဵၵ်ႉလဵၵ်ႉ ၸၢင်ႈတေႁဵတ်းႁိုဝ် ယွၼ်ႉပိူဝ်ႈငိုၼ်းၶမ်းၼႆႉ ႁဝ်းလႆႈၽၢတ်ႇၵၼ်ၼၼ်ႉၼႃႇ။ တေႃႇထိုင်ယၢမ်းမိူဝ်ႈလဵဝ် ပိူၼ်ႈႁိုဝ်မိူၼ်ႁႆႈၵေႃႈ ဢမ်ႇႁူႉယဝ်ႉဝႃႈ တေတူၵ်းၵဵၼ်းႁိုဝ် ဢမ်ႇလႆႈၵိၼ်လႆႈၼွၼ်းႁိုဝ်ၵေႃႈ ဢမ်ႇႁူႉ။ လုၵ်ႈၸၢႆးၵေႃႈ ၽိူဝ်ႇလႆႈငိၼ်းၸိူင်ႉၼၼ်ၵေႃႈ ပဵၼ်ဢၼ်ဢိုၵ်းၼိုၵ်းၸႂ်ၶႃႈၼႃႇ။ ဢမ်ႇဝူၼ်ႉဝႃႈ မႄႈမၼ်းတေလၢတ်ႈဢွၵ်ႇမႃးၸိူင်ႉၼၼ် မႄႈမၼ်းၵေႃႈ ႁၵ်ႉမၼ်းၼႃႇၼႆၶႃႈ။ တေႃႈလဵဝ်ၼႆႉ ပႃႈၶႂ်ႈႁၼ်ၼႃႇၵေႃႈယဝ်ႉဝႃႈ ပႃႈၵေႃႈၸႂ်ထိုင်မၼ်းၼႃႇ ၶႂ်ႈၵွတ်ႇမၼ်းၼႃႇ ဢမ်ႇၸၢင်ႈႁဵတ်းၸိူင်ႉႁိုဝ် လုၵ်ႈၸၢႆးၵေႃႈ မိူၼ်ႁိုဝ်မိူၼ်ႁၢႆၵေႃႈ ဢမ်ႇႁူႉယဝ်ႉ တေႃႈလဵဝ်ၼႆႉ ဝႃႈၸႂ်ထိုင် ဝႃႈၸႂ်ထိုင်ဢႃႈၼႆႉ။ ဢၼ်ၼၼ်ႉ ဢေးၼၼ်ႉၵေႃႈ ယဵၼ်လႆႈၶႃႈၼႃႇ ႁႆႈမၢင်ၸွမ်းႁဵဝ်ႈၶႃႈၼႃႇ။ ပႃႈယႃႇပေႁႆႈဢေႃႈဝႃႈ ဝၼ်းၼိုင်ႈ ပႃႈၵေႃႈတေႁၼ်ၵူၺ်း ၶႃႈတေၸွမ်းႁႃၸွႆႈပႃႈႁဝ်းၵူၺ်း။ ၵေႃႈမီးၸဝ်ႈၽူဝ်ၵေႃႉ ၸွမ်းႁႃမႄႈယူႇမိူၼ်ၵၼ် ၶႃႈထူဝ်းႁွင်ႉမၼ်းမႃးဝႃႈ တွင်းတေၸႂ်ႈလုၵ်ႈၸၢႆးပႃႈႁဝ်းၵေႃႈ ဢမ်ႇႁူႉ ပႂ်ႉတူၺ်းထႅင်ႈၶႃႈၼႃႇ မႄႈ။ ၵေႃႈလုၵ်ႈၸၢႆးႁွင်ႉၼႆၵေႃႈ သမ်ႉမႃးတူၵ်းၸႂ်ၵႂႃႇၵမ်းလဵဝ်ၶႃႈၼႆ။ မႄႈၶႃႈ မႄႈ ပဵၼ်မႄႈတိၵ်းတိၵ်းလူးၼႆႉ။ မႄႈ မႄႈႁဵတ်းၸိူင်ႉႁိုဝ်မႃးၶႃႈလႃႇ။ ၶႃႈတိတ်းတေႃႇႁႃမႄႈႁဝ်းၵေႃႈဢမ်ႇလႆႈ။ ၸႂ်ႈဢေႃႈ ပဵၼ်လုၵ်ႈၸၢႆးဢေႃႈၼႆႉ။ ႁႃး ၸႂ်ႈလုၵ်ႈၸၢႆးၵဝ်တႄႉတႄႉႁႃႉ။ ဢလူဝ်း ဢေႃႈ ၵေႃႈယူႇဝႃႈ လုၵ်ႈၸၢႆးၵဝ် ဢွၵ်ႇၵႅတ်ႇယဝ်ႉ မိူၼ်မိူၼ်ၵၼ်လူးၼႆႉ ၵူၼ်းၼႂ်းႁိူၼ်းႁဝ်း ၸႂ်ႈတိၵ်းတိၵ်းယဝ်ႉ။ ဢူၺ်း မႄႈၵၢၼ်ႉၸွမ်းႁႃလုၵ်ႈၸၢႆးၵဝ် မႄႈၸႂ်ထိုင်လုၵ်ႈၸၢႆးၵဝ်ၼႃႇ မႄႈ။ မႄႈယႃႇပဵၼ်သင်ၼႃႇ။ မႄႈပဵၼ်တၢင်းပဵၼ်သင် လၢတ်ႈလုၵ်ႈၸၢႆး လုၵ်ႈၸၢႆးတေဢွၼ်ၵႂႃႇႁႃမေႃၵမ်းလဵဝ်။ မႄႈဢမ်ႇပဵၼ်သင်လုၵ်ႈၸၢႆး။ လုၵ်ႈၸၢႆးၸွမ်းႁႃမႄႈယူႇၵူႈဝၼ်း။ ၸႂ်ႈဢေႃႈၶႃႈမႄႈ။ ၽူဝ်ၶႃႈၼႆႉ မၼ်းၸွမ်းႁႃ ထၢမ်ႁႃမႄႈယူႇတႃႇသေႇဢေႃႈ။ ၵမ်းၼႆႉ ႁဝ်းပဵၼ်ၼႃႈႁိူၼ်းဢၼ်လဵဝ်ၵၼ်ယဝ်ႉၶႃႈ။ မႄႈၶႃႈ တေဢဝ်ၼႆႉၵႂႃႇ မႄႈဢမ်ႇလူဝ်ႇၵႂႃႇတၢင်းလႂ်ယဝ်ႉ။ မႃး ႁဝ်းမိူဝ်းႁိူၼ်းႁဝ်း လုၵ်ႈၸၢႆးၵေႃႈတေလုမ်းလႃးမႄႈၵူၺ်း။ ၸိူင်းၵေႃႈလႆႈသုတ်းၵႂႃႇလီၼႆယဝ်ႉၶႃႈၼေႃႈ။ ဝူၼ်ႉဝႃႈၸိူင်းၼႆႉၵေႃႈတေလီတွၼ်ႈတႃႇပီႈၼွင်ႉႁဝ်းၶႃႈၼႃႈ။